မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁူပ်ႉထူပ်း သြႃႇၶူးမိူင်းလီ ယူႇမိူင်းၵဵင်းမႆႇ။ သြႃႇၶူးမိူင်းလီ ယူႇၵဵင်းမႆႇၶႃႈ။ ၶႃႈၸိုဝ်ႈ သြႃႇၶူးမိူင်းလီ ယူႇမိူင်းၵဵင်းမႆႇၶႃႈ။ မႃးပၼ်ပေႃႈမႄႈပီႈၼွင်ႉၶဝ် ပဵၼ်သထေးၶႃႈ။ မႃးပၼ်ပေႃႈမႄႈပီႈၼွင်ႉၶဝ် ပဵၼ်ၵူၼ်းမၢၵ်ႈၵူၼ်းမီးငိုၼ်းၼမ်ၶႃႈ။ ဢဝ်တူဝ်ၼပ်ႉမႃးပၼ် သူၸဝ်ႈယိပ်းဢဝ်တူဝ်ၼပ်ႉ ဢၼ်ၶႃႈပၼ်သူၸဝ်ႈၼႆႉ ဢမ်ႇလႆႈသဵင်ႈငိုၼ်း ဢမ်ႇလႆႈသဵင်ႈၶမ်း ဢမ်ႇလႆႈသဵင်ႈသင်။ ဢဝ်ၵႂႃႇတႅမ်ႈဝႆႉၼႂ်းၵပဝ်ႇငိုၼ်းသူ ၵူႈၵေႃႉၵူႈၵေႃႉၼႃႈ။ ဢဝ်တႅမ်ႈဝႆႉၼႂ်းထူင်ငိုၼ်းသူၸဝ်ႈ ၵူႈၵေႃႉၵူႈၵေႃႉ။ ဢဝ်တႅမ်ႈႁႅဝ်ဝႆႉတီႈၵဵပ်းငိုၼ်းသူၸဝ်ႈ ၵူႈၵေႃႉၵူႈၵေႃႉ။ ဢဝ်တႅမ်ႈဝႆႉၸွမ်းလၢၼ်ႉသူၸဝ်ႈ ဢဝ်တႅမ်ႈဝႆႉၸွမ်းတၢင်းၶၢႆသူၸဝ်ႈ ဢဝ်တႅမ်ႈဝႆႉၸွမ်းတီႈၼင်ႈႁဵတ်းၵၢၼ်သူၸဝ်ႈ ဢဝ်တႅမ်ႈဝႆႉၸွမ်းၶူဝ်းၶၢႆသူၸဝ်ႈၼႃႈ။ ၶၢႆသင်ၵေႃႈတႅမ်ႈသႂ်ႇၼၼ်ႉၼႃႈ ၶၢႆသင်ၵေႃႈတႅမ်ႈသႂ်ႇၼၼ်ႉၼႃႈ။ ၵူၺ်းၵႃႈ တေလႆႈတႅမ်ႈတူဝ်ဢင်းၵိတ်ႉၵူၺ်းဢေႃႈ။ တႅမ်ႈတူဝ်မၢၼ်ႈၼႆႉ မၼ်းၵတ်ႉ၊ တူဝ်မၢၼ်ႈၼႆႉ မၼ်းၵတ်ႉ၊ ယႃႇပေတႅမ်ႈတူဝ်မၢၼ်ႈၼႃႈ။ ယႃႇပေတႅမ်ႈတူဝ်မၢၼ်ႈလႃးလႃး၊ တူဝ်မၢၼ်ႈ တူဝ်ယူၼ်း တူဝ်ထႆး တူဝ်ယူၼ်း တူဝ်တႆး တူဝ်ၶႄႇ တူဝ်ၵလႃး တူဝ်ႁၢင်ႈၵေႃႈ တူဝ်ၶမဵၼ် ၸိူဝ်းၼႆႉ ယႃႇပေတႅမ်ႈလႃးလႃး။ လူဝ်ႇလႆႈတႅမ်ႈတူဝ်ဢင်းၵိတ်ႉၼႃႈ၊ တႅမ်ႈတူဝ်ဢင်းၵိတ်ႉတႄႉ ၵတ်ႉတႄႉတႄႉၶႃႈၼႃႈ။ တႅမ်ႈတူဝ်ဢင်းၵိတ်ႉၶႃႈၼႃႈ၊ တႅမ်ႈတူဝ်ဢင်းၵိတ်ႉ။ တူဝ်ၼပ်ႉ ၶႃႈမႃးပၼ်သူၸဝ်ႈ ပဵၼ်ၽၢႆႇမီးငိုၼ်းၼမ်ၶႃႈ၊ မီးငိုၼ်းၼမ်တႄႉတႄႉၶႃႈၼႃႈ၊ မီးငိုၼ်းၼမ်တႄႉတႄႉၶႃႈ။ တႅမ်ႈဝႆႉၵူႈၵေႃႉၵူႈၵေႃႉၼႃႈ၊ တႅမ်ႈဝႆႉၼႂ်းထူင်ငိုၼ်း တႅမ်ႈဝႆႉၼႂ်းၵပဝ်ႇငိုၼ်း တႅမ်ႈဝႆႉၼႂ်းထူင်ငိုၼ်းၼႃႈ။ ႁႄႇလူဝ်ႇ ႁႄႇလူဝ်ႇ လၢတ်ႈၸူးၵူၼ်းမိူဝ်းၵိၼ်ယႃႈဝႃႈၼႃႈ။ ႁႂ်ႈၸူးၵူၼ်းမိူဝ်းၵိၼ်ယႃႈၵမ်းမႄႈ။ ပေႃးထၢႆႇထွတ်ႈသူတ်း မၼ်းပဵၼ်ၸၢင်ႈၵႂႃႇလၢတ်ႈ မၼ်းၸၢင်ႈလုၵ်ႉ။ ၸႂ်ႈ မိူဝ်းၵိၼ်ယႃႈမႃးၶိုၼ်းၼႃႈ။ မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉဝၼ်းဢႃးတိတ်ႉ ဝၼ်းဢႃးတိတ်ႉသီလႅင်ၼေႃႈ။ ပေႃးၽႂ်ၶႂ်ႈလႆႈ ဢၼ်မႅၼ်ႈၼၢမ်ႇ ဝၼ်းလႂ်ဝၼ်းၼၼ်ႉၼႃႇ ၵူႈၵေႃႉၵူႈၵူၼ်းၵေႃႈ ႁဵတ်းႁင်းၵူၺ်းလႆႈၼႃႇ ၵႂႃႇသိုဝ်ႉႁင်းၵူၺ်း။ ဝၼ်းဢႃးတိတ်ႉ သႂ်ႇသီလႅင်ၼႃႇ ဝၼ်းဢႃးတိတ်ႉၼႆႉ သႂ်ႇသိူဝ်ႈသီလႅင်၊ ဝၼ်းၸၼ် သႂ်ႇသိူဝ်ႈသီလိူင်ၼႃႇ ဝၼ်းၸၼ် သႂ်ႇသိူဝ်ႈသီလိူင်၊ ဝၼ်းဢင်းၵၢၼ်း ဝၼ်းဢင်းၵၢၼ်း သႂ်ႇသိူဝ်ႈသီၶွင်ႇၼႃႇ သီၶွင်ႇဢၼ်တႆးၶဝ်ႁဵတ်းၶဵၼ်းႁူဝ်ၶဝ်ၼၼ်ႉၼႃႇ။ ၵူၼ်းၸၢႆးတႆးၶဝ် ႁဵတ်းၶဵၼ်းႁူဝ်ၶဝ် သီၶွင်ႇၶွင်ႇၼၼ်ႉ ဢၼ်ၼၼ်ႉ ဢင်းၵၢၼ်းၼၼ်ႉ။ ဝၼ်းဢင်းၵၢၼ်း သႂ်ႇသိူဝ်ႈသီၶွင်ႇၼႃႇ။ ဝၼ်းပုတ်ႉၼႃႇ ဝၼ်းပုတ်ႉ သႂ်ႇသိူဝ်ႈသီၶဵဝ်ၼႃႇ။ ဝၼ်းပုတ်ႉ သႂ်ႇသိူဝ်ႈသီၶဵဝ်။ ဝၼ်းၽတ်းၼႃႇ ဝၼ်းၽတ်း သႂ်ႇသိူဝ်ႈသီ မိူၼ်ၸိူင်ႉသင်ႇၵၢၼ်းၼၼ်ႉၼႃႇ မိူၼ်ၸိူင်ႉသင်ႇၵၢၼ်းၼၼ်ႉ ပိူၼ်ႈႁွင်ႉ သီမၢၵ်ႇၸွၵ်း သီသင်ႇၵၢၼ်းၼႃႇ သီၶမ်း ၸိူဝ်းၼၼ်ႉၼႃႇ သီၶမ်းၼႃႇ။ ဝၼ်းသုၵ်းၼႃႇ ပေႃးဝၼ်းသုၵ်း သႂ်ႇသိူဝ်ႈသီၽႃႉၼႃႇ။ ဝၼ်းသုၵ်း သႂ်ႇသိူဝ်ႈသီၽႃႉၼႃႇ သီၽႃႉ သီၽႃႉၼႆႉ တူၺ်းၶိုၼ်ႈၵႂႃႇ ၼိူဝ်ၵွၵ်းႁူဝ်ႁဝ်းၼၼ်ႉၼႃႇ သီၽႃႉၼႃႇ ပိူၼ်ႈႁွင်ႉတွင်ႉၽႃႉ ၶဵဝ်ၼုမ်ႇ ၶဵဝ်ၼုမ်ႇၼၼ်ႉၼႃႇ တွင်ႉၽႃႉ။ ဝၼ်းသုၵ်း သႂ်ႇသိူဝ်ႈသီၽႃႉၼေႃႈ။ ဝၼ်းသဝ်ၼႃႇ ဝၼ်းသဝ် ဝၼ်းသဝ် သႂ်ႇသိူဝ်ႈသီလမ်ၼႃႇ။ ပေႃးဝၼ်းသဝ်ၼႆႉ သႂ်ႇသိူဝ်ႈသီလမ်ၼႃႇ။ ဢၼ်ၼႆႉၵေႃႈပဵၼ် ဝၼ်းလႂ်ဝၼ်းၼၼ်ႉ ႁႂ်ႈမီးလၢပ်ႈ ဝၼ်းလႂ်ဝၼ်းၼၼ်ႉၼႃႇ။ သႂ်ႇသိူဝ်ႈႁႂ်ႈမီးလၢပ်ႈ ဝၼ်းလႂ်ဝၼ်းၼၼ်ႉ။ ၵမ်းၼႆႉ မိူဝ်ႈၼႆႉလႄႈ မႃးပၼ်မၢႆၼပ်ႉ တူဝ်ၼပ်ႉသထေးၼႃႇ တူဝ်ၼပ်ႉသထေး။ တႅမ်ႈၵူႈၵေႃႉ တႅမ်ႈဝႆႉၸွမ်းထူင်ငိုၼ်း တႅမ်ႈဝႆႉၸွမ်းၵွၵ်းၵဵပ်းငိုၼ်း တႅမ်ႈဝႆႉၸွမ်းတၢင်းၵႃႉတၢင်းၶၢႆ တႅမ်ႈဝႆႉတီႈႁဵတ်းၵၢၼ်ႁဵတ်းငၢၼ်း တႅမ်ႈဝႆႉ လႆႈငိုၼ်းလီၵျႃႉၼႃႇ။ 4289 ၼႃႇ 4289 4289 4289 4289 ၼပ်ႉတူၺ်း မီးလၢႆတူဝ်။ 42891၊ 42892၊ 42893၊ 42894၊ 42895၊ 42896၊ 42897၊ 42898၊ 42899 ၼႆၵေႃႈလႆႈၼႃႇ ၼႆၵေႃႈလႆႈ။ ပေႃးဝႃႈတႅမ်ႈ မိူၼ်ၸိူင်ႉလုင်းသႅင်တႄႉ လုင်းသႅင်တႅမ်ႈ 4289 ၼႃႇ ၵႃႈၼၼ်ႉၵေႃႈလႆႈၼႃႇ။ တႅမ်ႈဝႆႉၼႂ်းထူင်ငိုၼ်း တႅမ်ႈဝႆႉၼႂ်းထူင်ငိုၼ်းၼႃႇ လႆႈငိုၼ်းၼမ်ၼႃႇ လႆႈငိုၼ်းၼမ် မီးငိုၼ်းၼမ်။ တႅမ်ႈႁင်းၽႂ်ႁင်းမၼ်းၵူၺ်း။ တႅမ်ႈႁႂ်ႈတီႈၶႅၼ်ၵေႃႈလႆႈ တႅမ်ႈႁႂ်ႈတီႈသိူဝ်ႈၵေႃႈလႆႈ တႅမ်ႈႁႂ်ႈတီႈထူင်ၵေႃႈလႆႈ တႅမ်ႈႁႂ်ႈတီႈၼင်ႈႁဵတ်းၵၢၼ်ၵေႃႈလႆႈ တႅမ်ႈႁႂ်ႈတီႈၵွၵ်းၵဵပ်းငိုၼ်းၶၢႆငိုၼ်း ဢမ်ႇၸႂ်ႈ တီႈၵွၵ်းဢၼ်ႁဝ်းၵဵပ်းငိုၼ်း ဢၼ်ႁဝ်းၼင်ႈႁဵတ်းတၢင်းၵႃႉတၢင်းၶၢႆၼၼ်ႉၼႃႇ။ တႅမ်ႈသႂ်ႇၼႂ်းၵွၵ်းဢၼ်ႁဝ်းၵဵပ်းငိုၼ်းတၢင်းၵႃႉတၢင်းၶၢႆႁဝ်းၵေႃႈလႆႈ တႅမ်ႈသႂ်ႇၼႂ်းထူင်ငိုၼ်းၵေႃႈလႆႈၼႃႇ။ ႁဝ်းတေလၢတ်ႈၼႄ ဢထိပ်ႉပႄႇမၼ်းၵွၼ်ႇ ဢထိပ်ႉပႄႇမၼ်းၼႃႇ တီႈပွင်ႇမၼ်းၼႃႇ တီႈပွင်ႇမၼ်းၼႃႇ။ ၵူၼ်းထႆးၼႆႉ ပိူၼ်ႈႁွင်ႉဝႃႈ ၵႂၢမ်းမၢႆမၼ်းဝႃႈ ၵႂၢမ်းမၢႆမၼ်းဝႃႈႁိုဝ်ၼႆ ပေႃးၶႂ်ႈႁူႉၵေႃႈ ၵူၼ်းတႆးဝႃႈ တီႈပွင်ႇမၼ်းဝႃႈႁိုဝ်လႃႇၼႆ ၵူၼ်းတႆးၶႃႈ။ ပေႃးမၢၼ်ႈႁွင်ႉဝႃႈ ဢထိပ်ႉပႄႇဝႃႈႁိုဝ်ၼႆ မၢၼ်ႈဝႃႈ ဢထိပ်ႉပႄႇၼႆ ၵႂၢမ်းမၢၼ်ႈၼႃႇ။ ၵႂၢမ်းတႆးဝႃႈ တီႈပွင်ႇမၼ်းၼႃႇ၊ ၵႂၢမ်းထႆးဝႃႈ ၵႂၢမ်းမၢႆမၼ်းၼႃႇ။ သၢမ်ၽႃႇသႃႇၼႆႉ ႁဝ်းလၢတ်ႈၼႆႉ ပေႃးဢမ်ႇပွင်ႇၵေႃႈ ဢမ်ႇၸၢင်ႈလႆႈဝႃႈႁိုဝ်ဝႃႈ။ ၵႂၢမ်းမၢၼ်ႈၵေႃႈလၢတ်ႈဢွင်ႇ ၵႂၢမ်းထႆးၵေႃႈလၢတ်ႈ ၵႂၢမ်းတႆးၵေႃႈလၢတ်ႈၼႃႇ။ ၵႂၢမ်းမၢၼ်ႈၼႆႉဝႃႈ ဢထိပ်ႉပႄႇဝႃႈႁိုဝ် လုင်းသြႃႇၼႆႉ ဢထိပ်ႉပႄႇၼႆႉ ၵႂၢမ်းမၢၼ်ႈ။ ၵႂၢမ်းတႆးဝႃႈ တီႈပွင်ႇဝႃႈၸိူင်ႉႁိုဝ် လုင်းသြႃႇၼႆႉ ၵႂၢမ်းတႆး။ ပေႃးၵႂၢမ်းထႆးဝႃႈ ၵႂၢမ်းမၢႆဝႃႈၸိူင်ႉႁိုဝ် လုင်းသြႃႇၼႆႉ ၵႂၢမ်းမၢႆမၼ်းၼႆႉ။ ထႆးသမ်ႉဝႃႈ ၵႂၢမ်းမၢႆမၼ်းဝႃႈႁိုဝ် ၵႂၢမ်းမၢႆမၼ်းဝႃႈၸိူင်ႉႁိုဝ်ၼႃႇ။ ပေႃးတႆးဝႃႈ တီႈပွင်ႇ ပွင်ႇသင်ဢႃႇ တီႈပွင်ႇဝႃႈၸိူင်ႉႁိုဝ် တီႈပွင်ႇ ပွင်ႇၸိူင်ႉႁိုဝ်ၼႆ ပေႃးၵႂၢမ်းတႆး။ ပေႃးၵႂၢမ်းမၢၼ်ႈၼႆႉ ဢထိပ်ႉပႄႇမၼ်းပဵၼ်ၸိူင်ႉႁိုဝ် ဢထိပ်ႉပႄႇပွင်ႇဝႃႈႁင်ဢႃႇၼႆ ဢထိပ်ႉပႄႇပွင်ႇၸိူင်ႉႁိုဝ်ၶႃႈၼႆ ပေႃးၵႂၢမ်းမၢၼ်ႈၼႃႇ မၢၼ်ႈၼႆႉ ဢထိပ်ႉပႄႇၼႆႉ ပဵၼ်ၵႂၢမ်းမၢၼ်ႈၼႃႇ။ ၵမ်းၼႆႉ ႁဝ်းၶႃႈတေမႃးလၢတ်ႈၼႄတီႈပွင်ႇၼေႃႈ။ သီႇ မေႃလၢတ်ႈမေႃၸႃၼႃႇၶႃႈဝႃႈၼႃႇ။ သီႇ မေႃလၢတ်ႈမေႃၸႃ မေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇပိူၼ်ႈ မေႃယုမ်ႉမေႃၶူဝ် မေႃႁူႉငဝ်းလၢႆး တီႈလႂ်တီႈၼၼ်ႈဝႃႈ။ ၵႃႇလတေႇသ ၶၢဝ်းယၢမ်းလႂ်လီလၢတ်ႈၸိူင်ႉႁိုဝ် ၶၢဝ်းယၢမ်းလႂ်လီဢုပ်ႇၸိူင်ႉႁိုဝ် ၶၢဝ်းယၢမ်းလႂ်ပဵၼ်လူဝ်ႇၵႂၢမ်းလၢတ်ႈဢၼ်လႂ်ဢွၵ်ႇမႃး၊ ၶၢဝ်းယၢမ်းလႂ်လူဝ်ႇလၢတ်ႈၵႂၢမ်းၶေႃႈလႂ်ဢွၵ်ႇမႃး၊ တီႈလႂ်လူဝ်ႇလၢတ်ႈၵႂၢမ်းၸိူင်ႉႁိုဝ်၊ တီႈလႂ်လူဝ်ႇဢုပ်ႇၸိူင်ႉႁိုဝ်၊ ၵူၼ်းၵေႃႉၼႆႉလူဝ်ႇဢုပ်ႇၸိူင်ႉႁိုဝ်၊ ၵူၼ်းၵေႃႉၼၼ်ႉလူဝ်ႇဢုပ်ႇၸိူင်ႉႁိုဝ်၊ ၵူၼ်းယိင်းဢုပ်ႇၸိူင်ႉႁိုဝ်၊ ၵူၼ်းၸၢႆးဢုပ်ႇၸိူင်ႉႁိုဝ်၊ မုၼ်ၸဝ်ႈဢုပ်ႇၸိူင်ႉႁိုဝ်၊ ၶုၼ်ဢုပ်ႇၸိူင်ႉႁိုဝ်၊ လုၵ်ႈၸၢင်ႈဢုပ်ႇၸိူင်ႉႁိုဝ်၊ တႆးၵေႃႉၵၼ်ဢုပ်ႇၸိူင်ႉႁိုဝ် ၼၼ်ႉၼႃႇ ပဵၼ်တူဝ်သီႇၼႃႇ။ သီႇၼႆႉ မေႃလၢတ်ႈမေႃၸႃၼႃႇ၊ သီႇၼႆႉ မေႃလၢတ်ႈမေႃၸႃ။ လွင်ႈၽၢႆႇမေႃလၢတ်ႈမေႃၸႃၼႆႉ ပိူၼ်ႈဝႃႈတူဝ်သီႇၼၼ်ႉၶႃႈၼေႃႈ၊ တူဝ်သီႇ။ 4 2 8 9 ၼႆႉၼႃႇ ႁဝ်းၶႃႈတေလၢတ်ႈ တီႈပွင်ႇမၼ်းၼႃႇ။ 4 2 8 9 ၼႆႉ ႁဝ်းၶႃႈတေလၢတ်ႈၼႄတီႈပွင်ႇမၼ်း၊ တီႈပွင်ႇမၼ်းၼႃႇ 4 2 8 9 ႁဝ်းၶႃႈတေလၢတ်ႈၼႄ 11 မူင်းတဵမ်တဵမ်။ ပေႃးဢမ်ႇတူၺ်းၶၢဝ်းယၢမ်းၵမ်းတႄႉ ပိူၼ်ႈပိၵ်ႉပႅတ်ႈႁဝ်းဢႃႈ ၵမ်းမႃးတႄႉၼေႃႈ။ ႁဝ်းတွင်ႈတူၺ်းၶၢဝ်းယၢမ်းႁႂ်ႈလၢတ်ႈၵဝ်ႇၵႃႈ တေလၢတ်ႈၵမ်းၵေႃႈ သီႇ မေႃလၢတ်ႈမေႃၸႃၶႃႈဝႃႈ၊ သီႇ မေႃလၢတ်ႈမေႃၸႃ။ ၵမ်းၼႆႉ သွင်ၼေႃႈ၊ သွင်ၼႆႉ တၢင်းႁၵ်ႉၼႃႇ၊ သွင်ၼႆႉ တၢင်းႁၵ်ႉ၊ သွင်ၼႆႉ ပဵၼ်တၢင်းႁၵ်ႉၼႃႇ၊ ပဵၼ်လွင်ႈဝႃႈ တၢင်းႁၵ်ႉလီ မိူၼ်ၼင်ႇလိူၼ်ဝႃႈ လိူၼ်မူၼ်းၼႃႇ၊ မိူၼ်ၼင်ႇလိူၼ်ႁႃႉ တၢင်းႁၵ်ႉ။ သွင်ၼႆႉ ပွင်ႇဝႃႈ မေႃႁၵ်ႉ တၢင်းႁၵ်ႉ ၵႂၢမ်းႁၵ်ႉ မဵတ်ႉတႃႇ လွင်ႈႁၵ်ႉ တွင်းၸႃး တွင်းၵိုမ်း ဢူၼ်ႈဢွၼ်ႇ ၼုမ်ႉၼူၼ်း ဢူၼ်ႈၶျေႃး လီႁၵ်ႉလီပႅင်းၼႆႉ ပိူၼ်ႈဝႃႈတူဝ်သွင်ၼႃႇ၊ တူဝ်သွင် တူဝ်သွင်ၼႆႉ လီႁၵ်ႉလီပႅင်း မေႃႁၵ်ႉ မေႃႁၵ်ႉ မေႃ ၽၢင်ႁၢင်ႈယဵၼ်ငႄႈ တူဝ်ယဵၼ်ငႄႈ ၽၢင်ႁၢင်ႈယဵၼ်ငႄႈ တူဝ်ယဵၼ်ငႄႈ သူပ်းယဵၼ်ငႄႈ သူပ်းယဵၼ်ငႄႈ တူဝ်ယဵၼ်ငႄႈ ၽၢင်ႁၢင်ႈယဵၼ်ငႄႈ ၽၢင်ႁၢင်ႈယဵၼ်ငႄႈ တူဝ်ယဵၼ်ငႄႈ သူပ်းယဵၼ်ငႄႈ ဢၼ်ၼၼ်ႉပဵၼ်တူဝ်သွင်ၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းၶိုၼ်းလူး မေႃလၢတ်ႈသမ်ႉယဵၼ်ငႄႈ မေႃလၢတ်ႈသမ်ႉလီႁၵ်ႉ မေႃလၢတ်ႈသမ်ႉတွင်းၸႃး မေႃလၢတ်ႈသမ်ႉၼုမ်ႉၼူၼ်း ဢူၼ်ႈဢွၼ်ႇ လီႁၵ်ႉလီပႅင်းၼႃႇ။ ပေႃးၽႂ်မီး 2 4 4 2 ၼႆႉ တၢင်းလၵ်းလႅမ် တၢင်းႁၢင်ႈလီ တၢင်းလီႁၵ်ႉ တၢင်းမီးငိုၼ်း ၵွင်တီႈၵေႃႉၼႆႉမူတ်းဢႃႈၼႃႇ၊ ၵွင်တီႈလဵဝ်မူတ်းဢႃႈ။ ပေႃးႁူႉႁဵတ်းၼႆလႄႈ သၢဝ်ၶဝ်တေႁိမ်ၵၼ်သိုဝ်ႉၼႃႇ။ ၵမ်းမႃးတႄႉ လၢၼ်ႉၶၢႆမၢႆၽူင်းၼႆႉ ႁိမ်ၵၼ် ၶဝ်ၵေႃႈသိုဝ်ႉ 2442 မူတ်းဢႃႈ။ သၢဝ်ၶဝ်လူဝ်ႇၼႃႇ ၸိူင်ႉၼႆၼႃႇ။ တၢင်းႁၵ်ႉလီ လၵ်းလႅမ် မီးငိုၼ်း မေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈ ဢူၼ်ႈဢွၼ်ႇ လီႁၵ်ႉလီပႅင်း မၼ်းၵွင်ၵၼ်လႆႈမူတ်းဢႃႈၼႃႇ။ မီးႁႃႉတီႈ 2442 ၼႆႉၵမ်းလဵဝ်၊ 24 ၵေႃႈလႆႈ 42 ၵေႃႈလႆႈၼႃႇ။ ပေႃးမႄႈယိင်းၶဝ်ယိၼ်းလႆႈ ၶဝ်တေလူဝ်ႇၵူႈၵေႃႉ 2442 ၼႆႉ။ ပေႃးၽႂ်မီး 2442 ၼႆႉ ၵူၼ်းၸၢႆးႁၵ်ႉ ၵူၼ်းယိင်းႁၵ်ႉ တႆးၵေႃႉႁၵ်ႉ ၵူၼ်းယူႇၸမ်ႁၵ်ႉ။ မိူဝ်ႈယွၼ်းငိုၼ်းပိူၼ်ႈ ပေႃးၵႂႃႇယွၼ်းႁဵင်လႆႈ 5000၊ ပေႃးယွၼ်းမိုၼ်ႇလႆႈ 50000၊ ပေႃးယွၼ်းသႅၼ်လႆႈ 500,000 ၶႅမ်ႉထူၼ်ႈဢႃႈၼႃႇ။ ဢၼ်ၼႆႉပိူၼ်ႈဝႃႈ ဢထိပ်ႉပႄႇ တူဝ် 2442 ၼႃႇ၊ ၵႂၢမ်းမၢႆ 2442၊ တီႈပွင်ႇ 2442 ၼႃႇ။ လုင်းသြႃႇၼႆႉ လၢတ်ႈၵႂၢမ်းတႆး ၵႂၢမ်းထႆး ၵႂၢမ်းတႆး ၵႂၢမ်းထႆး ၵႂၢမ်းမၢၼ်ႈ ဝတ်ႉလေႃးၵၼ်ႁႂ်ႈၼႆၼႆႉ ႁႂ်ႈသူၸဝ်ႈပွင်ႇၸႂ်လႄႈလၢတ်ႈၵႄႈ။ ပေႃးလုင်းသြႃႇၵေႃႉလဵဝ်တႄႉ လုင်းသြႃႇလၢတ်ႈၵႂၢမ်းတႆးၵေႃႈ ဢွင်ႇပွင်ႇၸႂ်ဝႃႈ တီႈပွင်ႇမၼ်းဝႃႈၸိူင်ႉၼႆ ၼႆ ပွင်ႇဝႃႈႁဝ်းတႄႉ ၵႃႈၼႃႇ ပီႈၼွင်ႉတၢင်းမိူင်းတႆး ၶဝ်ပတ်ႉၵႂၢမ်းမၢၼ်ႈတႄႉလူး။ ဢထိပ်ႉပႄႇဝႃႈႁိုဝ် လုင်းသြႃႇၼႆႉၼႃႇ၊ ပေႃးၶဝ်လၢတ်ႈတေႃႇလုင်းသြႃႇၼႆႉ ဝတ်ႉၵႂၢမ်းမၢၼ်ႈသႂ်ႇလုင်းသြႃႇ၊ လၢတ်ႈၼႄဢထိပ်ႉပႄႇလူး၊ ဢထိပ်ႉပႄႇဝႃႈၸိူင်ႉႁိုဝ်ၼႆ ဝတ်ႉၵႂၢမ်းမၢၼ်ႈသႂ်ႇလုင်းသြႃႇ။ ပေႃးပီႈၼွင်ႉတႆးမႃးယူႇမိူင်းထႆး ၶဝ်ဝတ်ႉၵႂၢမ်းထႆးသႂ်ႇလုင်းသြႃႇ ၶဝ်ဝႃႈႁိုဝ်၊ ၵႂၢမ်းမၢႆပွင်ႇႁႃႉၼၼ်ႉ၊ ၵႂၢမ်းမၢႆပွင်ႇဝႃႈၸိူင်ႉႁိုဝ်ၼၼ်ႉ၊ ၵႂၢမ်းမၢႆဝႃႈၸိူင်ႉႁိုဝ်ၶႃႈ ၼႃႇ။ ၶဝ်ၸင်ႇဝတ်ႉၵႂၢမ်းထႆးသႂ်ႇ။ ၵႂၢမ်းမၢႆၼႆႉ ပွင်ႇဝႃႈၵႂၢမ်းထႆးၶႃႈၼႃႇ။ ၵႂၢမ်းမၢႆပွင်ႇဝႃႈထႆး၊ တီႈပွင်ႇပွင်ႇဝႃႈတႆး၊ ဢထိပ်ႉပႄႇပွင်ႇဝႃႈမၢၼ်ႈ ၼၼ်ႉၼႃႇၼေႃႈ။ ႁဝ်းမႃးယဝ်ႉ 2442 ၼႆႉ တၢင်းႁၵ်ႉလီ လၵ်းလႅမ် မေႃလၢတ်ႈမေႃၸႃ မေႃၵပ်းသိုပ်ႇပိူၼ်ႈ ဢူၼ်ႈဢွၼ်ႇ တူဝ်ယဵၼ်ငႄႈ ၸႂ်ယဵၼ်ငႄႈ မီးငိုၼ်းမီးၶမ်း လၵ်းလႅမ် လီႁၵ်ႉ 2442 ၶႃႈၼႆႉၼႃႇ။ ၵႃႈၼႆႉၶႃႈ။ ၵမ်းၼႆႉ ႁဝ်းမႃးထႅင်ႈ တေႃႇၵႂႃႇတၢင်းၼႃႈ 4289 ၼႆႉၼႃႇ ႁဝ်းတေဢုပ်ႇၼႆႉၼႃႇ 4289 ႁဝ်းတေဢုပ်ႇၼႆႉ တီႈပွင်ႇၼႆႉ မၼ်းၼႆႉ ႁႂ်ႈသူၸဝ်ႈလႆႈႁူႉဝႃႈ မၼ်းပွင်ႇၸိူင်ႉႁိုဝ် လုင်းသြႃႇ ဢထိပ်ႉပႄႇ တီႈပွင်ႇၼႃႇ။ 428 ၵမ်းၼႆႉ ႁွတ်ႈတူဝ်ပႅတ်ႇယဝ်ႉၼေႃႈ။ သွင် မေႃလၢတ်ႈမေႃၸႃ လီႁၵ်ႉ လီပႅင်း ဢူၼ်ႈဢွၼ်ႇ လၵ်းလႅမ် တွင်းၵိုမ်း သွင်ၶႃႈ။ ၵမ်းၼႆႉ ပႅတ်ႇၼႆႉသမ်ႉ ပႅတ်ႇၼႆႉ မႃးၸိူင်ႉႁိုဝ်ၼႆ ပႅတ်ႇၼႆႉ မိူၼ်ၼင်ႇ ၼမ်ႉသမုတ်ႉတရႃႇၼႆဝႃႇ။ ပႅတ်ႇၼႆႉ မိူၼ်ၸိူင်ႉႁိုဝ်ၵေႃႈ မိူၼ်ၼမ်ႉသမုတ်ႉတရႃႇ။ ပႅတ်ႇၼႆႉ မိူၼ်သင်ၵေႃႈ မိူၼ်ၼမ်ႉသမုတ်ႉတရႃႇ။ ၵႂၢမ်းထႆးၼႆႉ ပိူၼ်ႈဝႃႈ မိူၼ်ၼမ်ႉပၢင်ႇလၢႆႇၼႃႇ။ ၵႂၢမ်းတႆးပွင်ႇဝႃႈ မိူၼ်ၼမ်ႉပၢင်ႇလၢႆႇ။ ၼမ်ႉပၢင်ႇလၢႆႇၼၼ်ႉ သူၸဝ်ႈဝူၼ်ႉတူၺ်းလူး ၼမ်ႉပၢင်ႇလၢႆႇၼၼ်ႉ ၵႃႈပဵၼ်ၼမ်ႉဢွၼ်ႇ ၼမ်ႉဢိတ်း ၵႃႈပဵၼ်ၼမ်ႉၵႄး ၼမ်ႉပွၼ် ၼမ်ႉတဵင်း ၼမ်ႉတူႈ ၼမ်ႉမဝ်း ၵႃႈပဵၼ်ၼမ်ႉတင်းသဵင်ႈၼႆႉ ၵႃႈပဵၼ်ၼမ်ႉၵူႈသၢႆ ၵူႈသၢႆၼႆႉ ယူႇတီႈလႂ်ၵေႃႈယဝ်ႉ ၼႂ်းၵမ်ႇၽႃႇလူင်ၼႆႉ လႆမႃးၸူးၼမ်ႉပၢင်ႇလၢႆႇ တွင်းၸႂ်။ ၵွပ်ႈပိူဝ်ႈၼမ်ႉႁွင်ႈ ၼမ်ႉႁူၺ်ႈ ၼမ်ႉၵႄး ၼမ်ႉပွၼ် ၼမ်ႉတဵင်း ၼမ်ႉတူႈ ၼမ်ႉမဝ်း ၼမ်ႉပၢင် လူင်းၵႂႃႇၸူး ပဵၼ်ၼမ်ႉပၢင်ႇလၢႆႇ ယူႇပဵၼ်ၼမ်ႉပၢင်ႇလၢႆႇ ၼၼ်ႉၼႃႇ။ ၼမ်ႉပၢင်ႇလၢႆႇလူင်ၼႆႉ ၵႂၢင်ႈၼႃႇ ဢမ်ႇႁၼ်တီႈတိုၵ်းမၼ်း ၵႂၢင်ႈ ဢမ်ႇႁၼ်တီႈတိုၵ်းမၼ်း။ ၼႂ်းၼမ်ႉပၢင်ႇလၢႆႇၼႆႉ မီးသင် မီးပႃၼႃႇ မီးပႃ မီးၵုင်ႈ မီးတူဝ်မီးၸႂ် ဢၼ်ယူႇၼႂ်းၼမ်ႉၵူႈမဵဝ်း ႁဝ်းဝႃႈၼႆလႄႈၼႃႇ။ မီးၶဵတ်ႇ မီးႁွႆ မီးၵုင်ႈ မီးပူ မီးပႃ သပ်ႉပထၼႃႇ သပ်ႉပထ ၵူႈမဵဝ်း ၵူႈမဵဝ်းၼႆႉ ယူႇၼႂ်းၼမ်ႉပၢင်ႇလၢႆႇ။ ၵူၼ်းႁဝ်းလႄႈ ၵႂႃႇဢဝ်မႃးပႃမႃးၵိၼ်ၵေႃႈ ဢမ်ႇသဵင်ႈလႆႈ၊ ဢဝ်မႃးတင်းဝၼ်းတင်းၶိုၼ်းၵေႃႈ ဢမ်ႇသဵင်ႈလႆႈၼႃႇ။ ၼၼ်ႉၼႃႇ ပႅတ်ႇ ပႅတ်ႇၼႆႉ တီႈပွင်ႇဝႃႈ ၼမ်ႉပၢင်ႇလၢႆႇၼႃႇ။ ၼမ်ႉပၢင်ႇလၢႆႇၼႆႉ ပွင်ႇဝႃႈႁိုဝ် ၵႂၢင်ႈယႂ်ႇၼႃႇ ဢမ်ႇႁၼ်တီႈသုတ်း ဢမ်ႇႁၼ်တီႈတိုၵ်းလႆႈ။ ပေႃးၽႂ်မီးတူဝ်ပႅတ်ႇ ပွင်ႇဝႃႈ မိူၼ်တူဝ်ပႅတ်ႇ ၵႂၢင်ႈ ဢမ်ႇႁၼ်ၶွပ်ႇ ဢမ်ႇႁၼ်လႅၼ် ဢမ်ႇႁၼ်တီႈသုတ်းသဵင်ႈလႆႈဝႃႈ တူဝ်ပႅတ်ႇၼႆႉ။ ႁဵတ်းသင်လႄႈ တူဝ်ပႅတ်ႇပႆၶႅမ်ႉလႃႇၼႆ တူဝ်ပႅတ်ႇၼႆႉ ပွင်ႇဝႃႈ သထေးလူင်ၼႃႇ သထေးလူင်ယၢဝ်းယၢဝ်း။ ပႅတ်ႇၼႆႉ ပွင်ႇဝႃႈ သထေးလူင် မီးငိုၼ်းၼမ် မီးၶမ်းၼမ် ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းၸႂ်ယႂ်ႇ ပဵၼ်ၵူၼ်းၸႂ် မိူၼ်ၼင်ႇၼမ်ႉသမုတ်ႉတရႃႇ ပဵၼ်ၵူၼ်းမိူၼ်ၼင်ႇၼမ်ႉပၢင်ႇလၢႆႇဝႃႈ။ ပေႃးၼႆတႄႉ ၵျိူၵ်ႈတူဝ်ပႅတ်ႇ ၸႅင်ႈႁိုဝ် ၵမ်းၼႆႉ။ မိူဝ်ႈၵႆႈ ႁႂ်ႈၵျိူၵ်ႈ 4224 တၢင်းႁၵ်ႉလီ လၵ်းလႅမ် မီးငိုၼ်း ၵမ်းၼႆႉ ႁႂ်ႈၵျိူၵ်ႈတူဝ်ပႅတ်ႇ ဢမ်ႇၸႂ်ႈ။ ပႅတ်ႇၼႆႉၵေႃႈ ပိူင်ၶႅမ်ႉၼႃႇ ဢထိပ်ႉပႄႇၶႅမ်ႉၼႃႇ ပႅတ်ႇၼႆႉ လၵ်းလႅမ် လႅတ်းသႅဝ်း ၸႂ်ၵႂၢင်ႈၼႃႇ လၵ်းလႅမ် လႅတ်းသႅဝ်း ႁတ်းႁၢၼ် ၸႂ်ၵႂၢင်ႈ။ တၢင်းႁတ်းႁၢၼ်ၵေႃႈ ယဝ်ႉတီႈတူဝ်ပႅတ်ႇၼႆႉ ႁတ်းႁၢၼ်။ တၢင်းၸႂ်ၵႂၢင်ႈၵေႃႈ ယဝ်ႉတီႈတူဝ်ပႅတ်ႇၼႆႉ ၸႂ်ၵႂၢင်ႈ။ တၢင်းမၢၵ်ႈမီးၵေႃႈ ယဝ်ႉတီႈတူဝ်ပႅတ်ႇၼႆႉ မၢၵ်ႈမီးၼႃႇ မၢၵ်ႈမီး ၸႂ်ၵႂၢင်ႈ ႁတ်းႁၢၼ် ၶႅမ်ႉၵႅင်ႈႁိုဝ် ၶႅမ်ႉတႄႉတႄႉၵမ်းလဵဝ်ဢႃႉ တီႈပွင်ႇတူဝ်ပႅတ်ႇၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းၽႂ် ၵေႃႉလႂ် ပေႃးဢမ်ႇမီးတူဝ်ပႅတ်ႇ ၵၢၼ်မၢၵ်ႈမီးမၼ်း ဢမ်ႇၶိုတ်းပိူၼ်ႈ၊ ၵၢၼ်မၢၵ်ႈမီးမၼ်း ဢမ်ႇၶိုတ်းပိူၼ်ႈ၊ ၵၢၼ်မၢၵ်ႈမီးမၼ်း ဢမ်ႇၶိုတ်းပိူၼ်ႈ။ ၵူၼ်းဢၼ်မီးတူဝ်ပႅတ်ႇသွင်တူဝ် ၵေႃႉၼၼ်ႉၼႃႇ ၵၢၼ်မၢၵ်ႈမီး လႆႈဢွၼ်တၢင်းပိူၼ်ႈ။ ၵွပ်ႈပိူဝ်ႈဝႃႈ တူဝ်ပႅတ်ႇၼႆႉ မိူၼ်ၼမ်ႉပၢင်ႇလၢႆႇ မိူၼ်ၼမ်ႉသမုတ်ႉတရႃႇ။ ပႅတ်ႇၼႆႉ ပဵၼ်သထေး။ ၼႂ်းၼမ်ႉပၢင်ႇလၢႆႇၼၼ်ႉ မီးပႃမုင်း မီးပႃလူင် တူဝ်ယႂ်ႇယႂ်ႇ မီးၵူႈမဵဝ်း တူဝ်ၼႂ်းၼမ်ႉ ၵိၼ်သဵင်ႈလႆႈ။ ၵႃႈတၼိုင်ႈၵိၼ်ၼႃႇ ၵူၼ်းၼႆႉမီးတူဝ်ၼိုင်ႈ ၵူၼ်းၼႆႉမီးၼိုင်ႈၶိုင်ႈ ၵူၼ်းၼႆႉမီးၼိုင်ႈ ပေႃးပဵၼ်မၢၵ်ႇၸွၵ်းလုၵ်ႈၵေႃႈ ၵူၼ်းၼႆႉမီး 1 ၵိပ်ႇၼႆလႄႈ ၼမ်ႉသမ်ႉမီးယူႇၵႃႈႁိုဝ် 3 ၵိပ်ႇၼႃႇ။ ပေႃးဝႃႈတႅၵ်ႈဝႃႈ ၼိဝ်ႉမိုဝ်းၼႆႉ ႁႃႈၼိဝ်ႉၼေႃႈ၊ ၼိဝ်ႉမိုဝ်းၼႆႉမီးႁႃႈၼိဝ်ႉ၊ ၵူၼ်းၼႆႉၼႃႇ မီးၼိဝ်ႉၼိုင်ႈၵူၺ်း၊ ၵူၼ်းၼႆႉမီးၼိဝ်ႉၼိုင်ႈ၊ တႃႇသီႇၼိဝ်ႉၼႆႉပဵၼ်ၼမ်ႉမူတ်းဢႃႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၼမ်ႉၼႆႉမၼ်းယႂ်ႇလိူဝ်ၵုၼ်ၸမ်ႇပူႇတိပႃႇ ၼႂ်းၵမ်ႇၽႃႇလူင်ၼႆႉ ၼမ်ႉလွမ်ႉႁွပ်ႈဝႆႉ။ ၵူၼ်းၼႆႉၵိၼ်ပႃၵႃႈႁိုဝ်ၵေႃႈဢမ်ႇသဵင်ႈလႆႈၼႃႇ၊ ၵူၼ်းၼႆႉၵိၼ်ပႃတင်းဝၼ်းတင်းဝၼ်းၵေႃႈဢမ်ႇသဵင်ႈလႆႈ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ပႅတ်ႇၼႆႉမၢၵ်ႈမီးၼႆဝႃႇ၊ ပႅတ်ႇၼႆႉမၢၵ်ႈမီး။ 4 2 8 ၼႃႇ ႁဝ်းၶႃႈလၢတ်ႈမႃး ဢထိပ်ႉပႄႇမၼ်း 4 2 8။ တူဝ်သီႇ မေႃလၢတ်ႈမေႃၸႃ မေႃဢုပ်ႇ၊ သွင် လီႁၵ်ႉ တၢင်းႁၵ်ႉလီ မီးငိုၼ်း မီးမဵတ်ႉတႃႇလီ လီႁၵ်ႉလီပႅင်း ဢူၼ်ႈဢွၼ်ႇ တွင်းၸႃး 2442။ ပႅတ်ႇ မီးငိုၼ်းၼမ် ႁတ်းႁၢၼ် လႅတ်းသႅဝ်း မၢၵ်ႈမီး ၶႅမ်ႉၵျၢင်ႉႁိုဝ်။ ၵမ်းၼႆႉသမ်ႉ တေႃႇၵႂႃႇထႅင်ႈၼႃႇ၊ တေႃႇၵႂႃႇထႅင်ႈတူဝ် 4 2 8 9 ၼႃႇ၊ 4 2 8 9။ ၵဝ်ႈၼႆႉလႆႈသၢမ်မဵဝ်းၼႃႇ၊ ၵဝ်ႈၼႆႉလႆႈသၢမ်မဵဝ်း၊ မၼ်းလီသၢမ်မဵဝ်းၶႃႈ ၵဝ်ႈၼႆႉ။ ႁဵတ်းႁႂ်ႈဝႆးလိူဝ်ၵဝ်ႇ၊ ႁဵတ်းႁႂ်ႈဢွင်ႇမႅင်ႇလိူဝ်ၵဝ်ႇ၊ ႁဵတ်းႁႂ်ႈလႆႈလီသေဢွၼ်တွၼ်းသေၵဝ်ႇလိူဝ်ၵဝ်ႇ မီးသၢမ်မဵဝ်း။ ဝႆးလိူဝ်ၵဝ်ႇ၊ လႆႈလီလိူဝ်ၵဝ်ႇ၊ ႁႅင်းလိူဝ်ၵဝ်ႇ။ ၵူၼ်းတႆးပိူၼ်ႈဝႃႈ မိူဝ်ႈၵႂႃႇတၢင်း ၶိုၼ်ႈမၢၵ်ႇတၢင်း လႆႈမၢၵ်ႇၸွၵ်း မၢၵ်ႇမူင်ႈ လႄႈပႃ ၼႆၸႃႉ။ ၵူၼ်းၵႂႃႇတၢင်း လႆႈမၢၵ်ႇမူင်ႈ မၢၵ်ႇလၢင်း လႆႈပႃၼႃႇ။ မၢၵ်ႇ ၵူၼ်းဢၼ်ၵႂႃႇတၢင်းၼၼ်ႉၼႃႇ မၢၵ်ႇမူင်ႈၵေႃႈလႆႈမႃး မၢၵ်ႇလၢင်းၵေႃႈလႆႈမႃး ပႃၵေႃႈလႆႈမႃး။ ပေႃးမိူဝ်းႁိူၼ်းၵေႃႈ လုၵ်ႈပႂ်ႉၵိၼ်ၶဝ်ႈ၊ ပေႃႈ တွင်ႉမႆႈၶဝ်ႈ၊ ပေႃႈလႆႈပႃမႃး ၵိၼ်ၵပ်းၶဝ်ႈ။ ပေႃးၵိၼ်ၶဝ်ႈဢိမ်ႇမႃး ၶႂ်ႈၵိၼ်မၢၵ်ႇမႆႉ၊ မၢၵ်ႇလၢင်းၵေႃႈမီး မၢၵ်ႇၸွၵ်းၵေႃႈမီး ၼၼ်ႉ။ ၵူၼ်းၵႂႃႇတၢင်း လႆႈမၢၵ်ႇလၢင်း လႆႈမၢၵ်ႇမူင်ႈ လႆႈပႃ သၢမ်မဵဝ်း လႆႈပွၵ်ႈလဵဝ်ၵၼ်။ ၵႂၢမ်းတႆးဝႃႈၸိူင်ႉၼၼ်ၼႃႇ၊ ၵူၼ်းၵႂႃႇတၢင်း လႆႈမၢၵ်ႇလၢင်း လႆႈမၢၵ်ႇမူင်ႈ လႆႈပႃ၊ လႆႈပႃမႃးလဵင်ႉလွၼ်ႉၵႃႈႁိူၼ်း မႃးလဵင်ႉလုၵ်ႈလဵင်ႉမေး ၼႃႇ။ ၵူၼ်းၸၢႆးၵျႃႉၼႃႇ ၵႂႃႇႁႃပႃမႃး၊ မၢၵ်ႇမူင်ႈၵေႃႈလႆႈမႃး မၢၵ်ႇလၢင်းၵေႃႈလႆႈမႃး ၵႂႃႇတၢင်းပွၵ်ႈလဵဝ် ၼၼ်ႉၼႃႇ။ ၵဝ်ႈၼႆႉ ၵျႃႉသၢမ်မဵဝ်း။ ၵူၼ်းသိုၵ်းၶဝ်ဝႃႈ ၵူၼ်းသိုၵ်းၼႃႇ ၵူၼ်းသိုၵ်းဝႃႈ ယိုဝ်းမၢၵ်ႇၵွင်ႈလုၵ်ႈလဵဝ် လႆႈၼူၵ်ႉသၢမ်တူဝ် ၼႆၼၼ်ႉ။ မၢၵ်ႇၵွင်ႈလုၵ်ႈလဵဝ် လႆႈၼူၵ်ႉသၢမ်တူဝ်။ ပေႃးယိုဝ်းပူင်ႉၼႆ ၼူၵ်ႉယၢတ်ႇတူၵ်းမႃးသၢမ်တူဝ်ၼႆ ဢလူဝ်း ႁိူၺ်း မၢၼ်ၵျႃႉ မၢၼ်ၵျႃႉ မၢၼ်တႄႉတႄႉ မၢၼ်ႁႄႉ ၵျိူၵ်ႈၸူမ်းၼင်ႇ မၢၵ်ႇၵွင်ႈလုၵ်ႈလဵဝ် လႆႈၼူၵ်ႉသၢမ်တူဝ်ၼေႃႈ ပူင်ႉၼႆ လႆႈၼူၵ်ႉသၢမ်တူဝ်ၼႃႇ။ ၵူၼ်းၵူႈပွၵ်ႈသမ်ႉဝႃႈ ယိုဝ်းၵၢင်ႇ ယိုဝ်းၵၢင်ႇ ယိုဝ်းၵၢင်ႇလႅမ်ႈလဵဝ် လႆႈၼူၵ်ႉသၢမ်တူဝ်ၼႃႇ။ ဢဝ်ၵၢင်ႇယိုဝ်းထိုၵ်းၼႆ ၶွင်ၼူၵ်ႉ သဵပ်ႇဢဝ်ၼူၵ်ႉသၢမ်တူဝ် ယၢတ်ႇတူၵ်းမႃး ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၸူၵ်ႈလီ လၢပ်ႈလီ ပဵၼ်တူဝ်ၵဝ်ႈၼႃႇၶႃႈ။ တူဝ်ၵဝ်ႈၼႆႉ လီသၢမ်မဵဝ်း။ တူဝ်ၵဝ်ႈၼႆႉ လီသၢမ်မဵဝ်းၼႆႉ မၼ်းလီၸိူင်ႉႁိုဝ်ၼႆၼေႃႈ။ ႁဝ်းၶႃႈတေလၢတ်ႈၼႄတူဝ်ယၢင်ႇ ၵဝ်ႈၼႆႉ ယူႇၸွမ်းပႅတ်ႇၼေႃႈ။ ပႅတ်ႇၼႆႉ ပွင်ႇဝႃႈ ၼမ်ႉသမုတ်ႉတရႃႇ ၼမ်ႉပၢင်ႇလၢႆႇလူင် ၸႂ်ၵႂၢင်ႈ ၸႂ်ၵႂၢင်ႈ ႁတ်းႁၢၼ် မၢၵ်ႈမီးၼႃႇ သၢမ်မဵဝ်းၼႃႇ။ ၸႂ်ၵႂၢင်ႈ ႁတ်းႁၢၼ် မၢၵ်ႈမီးၼႃႇ တူဝ်ပႅတ်ႇၼႆႉ ႁတ်းႁၢၼ် ၸႂ်ၵႂၢင်ႈ မၢၵ်ႈမီး သၢမ်မဵဝ်း။ ပေႃးသၢမ်မဵဝ်းၼႆႉ ဢဝ်ၵႂႃႇၵုၼ်းသၢမ်လူး လႆႈၵႃႈႁိုဝ်။ သၢမ်မဵဝ်းၼႆႉ ဢဝ်ၵႂႃႇၵုၼ်းသၢမ် မၢၵ်ႈမီး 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 ၶိုၼ်ႈမႃးသၢမ်ပုၼ်ႈ။ ႁတ်းႁၢၼ် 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 ၶိုၼ်ႈမႃးသၢမ်ပုၼ်ႈ။ ၸႂ်ၵႂၢင်ႈ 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 ၶိုၼ်ႈမႃးသၢမ်ပုၼ်ႈၼႃႇ။ ၵွပ်ႈပိူဝ်ႈၼႂ်းတူဝ်ပႅတ်ႇၼၼ်ႉ မၼ်းမီးႁတ်းႁၢၼ် မၢၵ်ႈမီး ၼႃႇ လွင်ႈႁတ်းႁၢၼ် လွင်ႈမၢၵ်ႈမီး လွင်ႈၸႂ်ၵႂၢင်ႈၸႂ်ယၢဝ်း ၼႂ်းတူဝ်ပႅတ်ႇၼၼ်ႉ မၼ်းမီးဝႆႉသၢမ်မဵဝ်း။ ပေႃးမႃးယူႇၸွမ်းၵဝ်ႈ ပေႃးၼႆ ၵဝ်ႈၼၼ်ႉသမ်ႉ ထႅမ်ပၼ်ႁႅင်းလႆႈၶိုၼ်ႈမႃးသၢမ်ပုၼ်ႈ။ ဢဝ်တူဝ်ပႅတ်ႇၼၼ်ႉ သၢမ် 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 ၵႂႃႇၵုၼ်းၵဝ်ႈတႄႉလူး၊ ၵဝ်ႈသမ်ႉ ၵုၼ်းၶိုၼ်ႈမႃးသၢမ်ၵမ်းတႄႉလူး။ ၸွင်ႇပွင်ႇၸႂ်။ ငိုၼ်းသူၼၼ်ႉ မီး 3,000 မႅင်ႇပဵၼ်သၢမ်ၵွင်၊ ဢဝ်ၵုၼ်းသၢမ် ၵုၼ်းသၢမ် ၵုၼ်းသၢမ်တႄႉလူး ၸွင်ႇၼမ်မႃးႁႃႉ။ မိူၼ်ၼၼ်ၶႃႈ။ ၼမ်မႃးၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉႁဝ်းၶဝ် ၶဝ်သြႃႇၶူးမိူင်းလီ ယူႇမိူင်းၵဵင်းမႆႇ ဢဝ်သၢႆလႅင်းမႃးပၼ်သူၸဝ်ႈၶႃႈ။ ဢဝ်သၢႆလႅင်းမႃးထွင်ႇ ႁႂ်ႈသူၸဝ်ႈႁၼ်တီႈပွင်ႇမၼ်း ဝႃႈတူဝ်ၼပ်ႉၼႆႉ ပေႃးၸႂ်ႉၸိူင်ႉၼႆၼႆႉ လီတႄႉဢေႃႈၼႆ။ ၶႃႈႁဝ်းၼႆႉ ၵႂႃႇႁဵၼ်းမႃးတီႈမိူင်းၵွၵ်ႇပုၼ်ႉ ၵႂႃႇႁဵၼ်းႁူႉမႃး သြႃႇၶႃႈလၢတ်ႈၶႃႈ သြႃႇႁဝ်းသွၼ်ၶႃႈ ပေႃးဝႃႈလႆႈမေႃယဝ်ႉၼႆ ပေႃးလႆႈႁူႉၼႆ ၶုၵ်းၸႂ်လႆႈပီႈၼွင်ႉတႆးၵမ်းလဵဝ်ဢႃႈ။ ၵွပ်ႈပိူဝ်ႈလုင်းသြႃႇၼႆႉ ႁၵ်ႉတႆး ႁၵ်ႉမိူင်းတႆး ႁၵ်ႉၶိူဝ်းတႆး ႁၵ်ႉၸိူဝ်ႉၸၢတ်ႈတႆး။ ယူႇမိူင်းတႆးႁဝ်း ႁၼ်ပီႈၼွင်ႉတႆးႁဝ်းၼႆႉ ပိင်ႇၺႃႇၵေႃႈဢမ်ႇလႆႈႁဵၼ်း ၵၢၼ်ငိုၼ်းၵေႃႈဢမ်ႇမေႃႁႃ လၵ်းၵေႃႈဢမ်ႇပေႃးလၵ်းၵႃႈႁိုဝ်။ ဢူၺ်း လူင်ပွင်ၸိုင်ႈဢမ်ႇပူၵ်းပွင်ဝၢၼ်ႈမိူင်း ၵူၺ်းမေႃႁဵတ်းသူၼ်တွင်သူၼ်ၼဵင်ႈဢၼ်ၵိၼ်ၵူၺ်းၼႃႇ။ လုင်းသြႃႇမိူဝ်း ယူႇမိူဝ်ႈၵေႃႉလဵၵ်ႉ ဢႃႇသၢၵ်ႈ 1 ၶူပ်ႇတေႃႇ 18 19 ၵေႃႈႁဵတ်းသူၼ်ၼဵင်ႈသူၼ်တွင်။ ပီၵၢႆလုင်းသြႃႇမိူဝ်းလႄႇႁိူၼ်းၵေႃႈ တိုၵ်ႉပဵၼ်သူၼ်တွင်ဢဝ်ၼၼ်ႉ။ ႁဝ်းမႃးယူႇမိူင်းထႆး 30 ပီပၢႆဢႃႈ ႁဝ်းမိူဝ်းလႄႇႁိူၼ်း တိုၵ်ႉပဵၼ်သူၼ်တွင်ဢဝ်ၼၼ်ႉ။ ဢၸူဝ်းယႃႉမႃးၼႆႉ မၼ်းမေႃၶႃႈ ႁဵတ်းၵၢၼ်ဝၢၼ်ႈမိူင်းၼႆႉ မၼ်းမေႃ။ ပေႃးၵူၼ်းႁဵတ်းၵၢၼ်ဝၢၼ်ႈမိူင်းမေႃၼႆႉ တူၺ်းမိူင်းထႆးၼႆႉၼႃႇ မိူင်းထႆးၼႆႉ ပိူၼ်ႈၵေႃႇသၢင်ႈ ႁႂ်ႈၵူၼ်းပိူၼ်ႈလၵ်းလႅမ် ၶိုၼ်ႈယႂ်ႇမႂ်ႇသုင် မီးပိင်ႇၺႃႇ မီးတၢင်းႁူႉ ၵူႈပၢႆးၵူႈပၢႆး။ မိူင်းထႆးၼႆႉၼႃႇ ပဵၼ်မိူင်းတီႈ ပူၵ်းပွင်ၵူၼ်းၼႆႉၼႃႇ ၶႅမ်ႉၵျႃႉၼႃႇ ၶႅမ်ႉၵျႃႉ။ ၵူၺ်းၼႃႇ သြႃႇၶႃႈၼႆႉသမ်ႉ ပဵၼ်ထႆး မၼ်းသမ်ႉဢၢမ်း သိင်ႇၵပူဝ်ႇၼႆႉ ၵျႃႉလိူဝ်ၼႆႉ ဝႃႈၼၼ်ၼႃႇ။ သိင်ႇၵပူဝ်ႇၼႆႉ ၵျႃႉလိူဝ်ထႆး သမ်ႉဝႃႈၼၼ်ထႅင်ႈဢႃႈၼႃႇ။ ပီႈၼွင်ႉထႆး လႆႈၵႂႃႇႁဵတ်းၵၢၼ်သိင်ႇၵပူဝ်ႇၵေႃႈမီး၊ ပီႈၼွင်ႉထႆး လႆႈၵႂႃႇႁဵတ်းၵၢၼ်မိူင်းၵဝ်လီ ၵူဝ်းရီးယႃးၵေႃႈမီး။ မၼ်းဝႃႈ ထႆးၼႆႉ ပႆႇၵျႃႉၵွၼ်ႇ၊ ဢၼ်ၵျႃႉလိူဝ်ထႆးၵေႃႈ မီးထႅင်ႈ ဝႃႈၸိူင်ႉၼၼ်ၼႃႇ။ ႁဝ်းတႄႉ ႁဝ်းႁၼ်လွႆလုၵ်ႈၼႆႉ ႁဝ်းဝၢင်းသုင်ၼႃႇ လွႆလုၵ်ႈၼႆႉၼႃႇ။ ပိူၼ်ႈသမ်ႉဝႃႈ လွႆၼုၼ်ႉၼႃႇ သုင်လိူဝ်ၼႆႉၼႃႇ၊ လွႆလုၵ်ႈပုၼ်ႉၼႃႇ သုင်လိူဝ်ၼႆႉၼႃႇ။ ႁဝ်းႁၼ်တူၼ်ႈမႆႉတူၼ်ႈၼႆႉၼႆႉ ဢလူဝ်း ႁူမ်ႈၽူၺ်းၵတ်းယဵၼ်လီၼႃႇ၊ မႂ်ၵေႃႈၼမ် ၵိင်ႇမၼ်းၵေႃႈယႂ်ႇ ၵိင်ႇမၼ်းၵေႃႈယၢဝ်း တူၼ်ႈမၼ်းၵေႃႈယႂ်ႇ ႁၢၵ်ႈမၼ်းၵေႃႈယႂ်ႇ ဢလူဝ်း ႁူမ်ႈၽူၺ်းၵတ်းယဵၼ်ၼႃႇႁေး တူၼ်ႈမႆႉတူၼ်ႈၼႆႉႁေးၼႃႇ။ ပိူၼ်ႈသမ်ႉလၢတ်ႈႁဝ်းဝႃႈ ဢူဝ်း မီးထႅင်ႈ တူၼ်ႈမႆႉယႂ်ႇလိူဝ်ၼႆႉ ၶႅမ်ႉလိူဝ်ၼႆႉ ၵတ်းယဵၼ်လိူဝ်ၼႆႉ ဢလူဝ်း သူဢမ်ႇပႆႇႁၼ်ၵူၺ်း တူၼ်ႈမႆႉၼၼ်ႉ ၶႅၼ်းၵျႃႉလိူဝ်ၼႆႉ။ တူၼ်ႈမႆႉလီတူၼ်ႈၼိုင်ႈ ၼူၵ်ႉမႃးပိုင်ႈပဵၼ်မိုၼ်ႇပဵၼ်သႅၼ် ၼႆဝႃႈၼႃႇ။ တူၼ်ႈမႆႉလီတူၼ်ႈၼိုင်ႈ ၼူၵ်ႉမႃးပိုင်ႈပဵၼ်မိုၼ်ႇပဵၼ်သႅၼ် ၼႆဝႃႈ။ ၼွင်ႉၸႂ် တူၼ်ႈမႆႉလီတူၼ်ႈၼိုင်ႈ ၼူၵ်ႉမႃးပိုင်ႈပဵၼ်မိုၼ်ႇပဵၼ်သႅၼ် ၵွပ်ႈပိူဝ်ႈၵတ်းယဵၼ်ၼေႃႈ။ တူၼ်ႈၵေႃႈယႂ်ႇ ႁၢၵ်ႈၵေႃႈယႂ်ႇ ၵိင်ႇၵေႃႈယႂ်ႇ မႂ်ၵေႃႈၼႃ ၵတ်းယဵၼ်လီ။ မိူဝ်ႈၼႆႉ ဢဝ်တူဝ်ၼပ်ႉလီလီမႃးပၼ်ပေႃႈမႄႈပီႈၼွင်ႉၶဝ်ၼႃႇ။ ႁဝ်းႁဵတ်းၵေႃႉၵူၼ်းၼႆႉၼႃႇ ႁဝ်းတွင်ႈထွမ်ႇတူၺ်းတၢင်းလၢတ်ႈမၼ်း။ ပေႃးတၢင်းလၢတ်ႈမၼ်းဢမ်ႇမႅၼ်ႈလူမ်းႁဝ်းၼႆ လုၵ်ႉပၢႆႈၵမ်းလဵဝ် ယႃႇပေႁဵတ်းၵေႃႉမၼ်း။ ၵူၼ်းၵမ်ႈၽွင်ႈၼႆႉ ၶဝ်ဢမ်ႇလူဝ်ႇ လွင်ႈတၢင်းၶိုၼ်ႈယႂ်ႇမႂ်ႇသုင်ၼႆႉ ၶဝ်ဢမ်ႇလူဝ်ႇ။ ပေႃးပိူၼ်ႈဝႃႈ တူဝ်ၼပ်ႉၼႆႉ ၸိူင်ႉၼၼ်ပဵၼ်သထေး ၸိူင်ႉၼၼ်မီးငိုၼ်းၼေႃႈၼႆ မၼ်းယုမ်ႇ။ သူၸဝ်ႈပႂ်ႉတူၺ်းၼႃႇ ထႅင်ႈ 6 ပီ ဢၼ်ယုမ်ႇတူဝ်ၼပ်ႉၼၼ်ႉ တေပဵၼ်သထေး၊ ဢၼ်ဢမ်ႇယုမ်ႇၼၼ်ႉ တေယူႇတီႈၵဝ်ႇၵူၺ်း။ ဢမ်ႇၵႂႃႇလႂ်၊ ငိုၼ်းမၼ်းၵေႃႈ မီးယူႇၵႃႈၼၼ်ႉၼႃႇ၊ ႁိူၼ်းမၼ်းၵေႃႈ မီးယူႇၵႃႈၼၼ်ႉၼႃႇ၊ ၸၢတ်ႈပၢၼ်မၼ်းၵေႃႈ မီးယူႇၵႃႈၼၼ်ႉၼႃႇ။ တၢင်းၶိုၼ်ႈယႂ်ႇမႂ်ႇသုင် တၢင်းမၢၵ်ႈမီး ပိူၼ်ႈမႃးၸီႉၼႄမၼ်း မၼ်းဢဝ်ၼႆၵေႃႈ မၼ်းယူႇတီႈၵဝ်ႇၵူၺ်း။ ပေႃးမီးၵူၼ်းမႃးၸီႉၼႄသဵၼ်ႈတၢင်းဝႃႈ ႁဵတ်းၼႆၼႆႉ ၶိုၼ်ႈယႂ်ႇမႂ်ႇသုင်ဢိူဝ်ႈ၊ ႁဵတ်းၼႆၼႆႉ မီးငိုၼ်းမီးၶမ်းၼမ်ဢိူဝ်ႈ၊ ႁဵတ်းၼႆၼႆႉ မၢၵ်ႈမီးဢိူဝ်ႈ ၼႆ ႁဵတ်းၼႃႇ ႁဵတ်းၸွမ်း။ ပေႃးၵူၼ်းဢမ်ႇမႄးတူဝ် ဢမ်ႇမႄးၸႂ် ယႃႇပေႁဵတ်းၵေႃႉမၼ်း။ မၢႆၽူင်းမၼ်းၵေႃႈဢမ်ႇလီ၊ မၢႆၽူင်းမၼ်းမီး 1221 ယႃႇပေယုမ်ႇမၼ်း ယႃႇပေႁဵတ်းၵေႃႉမၼ်း။ မၢႆၽူင်းမၼ်းမီး 2772 ယႃႇပေယုမ်ႇမၼ်း ယႃႇပေႁဵတ်းၵေႃႉမၼ်း။ မၢႆၽူင်းမၼ်းမီး 6776 ယႃႇပေယုမ်ႇမၼ်း ယႃႇပေႁဵတ်းၵေႃႉမၼ်း။ မၢႆၽူင်းမၼ်းမီး 3773 ယႃႇပေႁဵတ်းၵေႃႉမၼ်း ယႃႇပေယုမ်ႇမၼ်း။ ၵူၼ်းၸိူဝ်းၼႆႉ ယုမ်ႇဢမ်ႇလႆႈ။ မၢႆၽူင်းမၼ်းမီး 1881 ယႃႇပေယုမ်ႇမၼ်း ယႃႇပေႁဵတ်းၵေႃႉမၼ်း။ တေႃႇတူဝ်မၼ်း မၼ်းယင်းဢမ်ႇႁၵ်ႉ မၼ်းတေႁၵ်ႉသူၵေႃႈဢမ်ႇၸႂ်ႈ။ တေႃႇတူဝ်မၼ်း မၼ်းယင်းဢမ်ႇပူၵ်းပွင် မၼ်းတေၵႂႃႇပူၵ်းပွင်ပၼ်ပိူၼ်ႈလႆႈၸိူင်ႉႁိုဝ်။ တေႃႇတူဝ်မၼ်း မၼ်းယင်းဢမ်ႇမူၼ်ႉမႄး မၼ်းတေႁဵတ်းႁိုဝ်ၶႂ်ႈမီးၸႂ်မူၼ်ႉမႄးပိူၼ်ႈ ၶိုၼ်ႈယႂ်ႇမႂ်ႇသုင်။ ၵႃႈတူဝ်မၼ်း မၼ်းယင်းဢမ်ႇႁဵတ်းသၢင်ႈလွင်ႈလီ ၵိၼ်လဝ်ႈဢုပ်ႇ ၵိၼ်လဝ်ႈဢုပ်ႇ ပဵၼ်ၵူၼ်းၶီႈလဝ်ႈ ၶီႈဢုပ်ႇလူမ်းလူင်။ တူဝ်မၼ်းယင်းဢမ်ႇမူၼ်ႉမႄးသင် သူၸဝ်ႈတေယုမ်ႇမၼ်းႁဵတ်းသင်။ တိုၼ်းလူဝ်ႇယုမ်ႇ တိုၼ်းလူဝ်ႇႁဵတ်းၵေႃႉမၼ်း။ ပေႃးဢမ်ႇမီးဢၵျူဝ်းၼႆ ယႃႇပေႁဵတ်းၵေႃႉၵမ်းလဵဝ် ဝႄႈပႅတ်ႈၵမ်းလဵဝ်။ ပေႃးမႃးယွၼ်းဢုပ်ႇၸူဝ်ႈမွင်းၵေႃႈ ဢမ်ႇလူဝ်ႇဢုပ်ႇ သဵင်ဢၶိင်ႇၶၢဝ်းယၢမ်းၵေႃႈ ဢုပ်ႇၵူၼ်းၸိူင်ႉၼၼ်ၼႃႇ ဢမ်ႇၶိုၼ်ႈယႂ်ႇ။ ၵူၼ်းႁဝ်းၼႆႉ လူဝ်ႇႁႃတႆးၵေႃႉဢၼ်မီးတၢင်းၶိုၼ်ႈယႂ်ႇ၊ ႁႃတႆးၵေႃႉဢၼ်ၸီႉၼႄသဵၼ်ႈတၢင်းၶိုၼ်ႈယႂ်ႇ၊ ႁႃတႆးၵေႃႉဢၼ်ပၼ်တၢင်းႁူႉႁဝ်း။ ၵွပ်ႈပိူဝ်ႈမိူဝ်ႈႁဝ်းၵေႃႉလဵၵ်ႉ ႁဝ်းဢမ်ႇလႆႈယူႇႁူင်းႁဵၼ်း ႁဝ်းဢမ်ႇလႆႈသွၼ်ပိင်ႇၺႃႇ တၢင်းႁူႉႁဝ်းၵဵပ်းၼႃႇ ပိူၼ်ႈႁွင်ႉတၢင်းၵိတ်ႇၼႃႇ ၵိတ်ႇမၼ်းၵႅပ်ႈၼႃႇ တၢင်းႁူႉႁဝ်းတိုၼ်ႈ တၢင်းႁူႉႁဝ်းၵႅပ်ႈ။ ၵူၺ်းၵႃႈ ယႃႇပေၸႂ်လဵၵ်ႉလႃးလႃး။ မိူဝ်ႈၼႆႉၼႆႉ ဢမ်ႇတူၵ်းလိုၼ်းၶႃႈ၊ မိူဝ်ႈၼႆႉၼႆႉ ဢမ်ႇတူၵ်းလိုၼ်း။ မိူဝ်ႈၼႆႉ ႁဝ်းလုၵ်ႉႁူႉတူဝ်လႄႈ ၼႅတ်ႈႁႃတၢင်းႁူႉသႂ်ႇတူဝ်ၵမ်းလဵဝ်၊ ၼႅတ်ႈႁႃလွင်ႈယူႇလွင်ႈသဝ်း ႁႂ်ႈၶႅမ်ႉၶိုၼ်ႈ၊ လွင်ႈႁဵတ်းလွင်ႈသၢင်ႈ ႁႂ်ႈၶႅမ်ႉၶိုၼ်ႈ၊ ဢၵျၢင်ႉႁဝ်း ႁႂ်ႈလီၶိုၼ်ႈ၊ တၢင်းလၢတ်ႈႁဝ်း ႁႂ်ႈလီၶိုၼ်ႈ၊ ပိင်ႇၺႃႇႁဝ်း ႁႂ်ႈတူဝ်းတွၼ်း၊ ၵၢၼ်မၢၵ်ႈမီးႁဝ်း ႁႂ်ႈတူဝ်းတွၼ်း၊ လွင်ႈယူႇလွင်ႈၵိၼ်ႁဝ်း ႁႂ်ႈတူဝ်းတွၼ်း၊ ၼႃႈႁိူၼ်းႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈတူဝ်းတွၼ်း။ ပေႃးႁဝ်းၶတ်းၸႂ် မိူဝ်ႈလႂ်ၵေႃႈ ႁဝ်းဢမ်ႇတူၵ်းလိုၼ်း။ ပေႃးႁဝ်းၶတ်းၸႂ် မိူဝ်ႈလႂ်ၵေႃႈ ႁဝ်းတိုၼ်းႁဵတ်းလႆႈ။ ၵၢၼ်ငၢၼ်းၼႆႉ ႁဝ်းႁဵတ်းလႆႈၵူႈမဵဝ်း၊ ႁဝ်းဢမ်ႇႁဵတ်းလႄႈ ဢမ်ႇပဵၼ်ၵူၺ်း။ ပေႃးႁဝ်းႁဵတ်းၼႆ တိုၼ်းပဵၼ်ၵူႈမဵဝ်း။ ပေႃးႁဝ်းႁဵတ်း ႁဵတ်းလႆႈၵူႈမဵဝ်း။ ဢမ်ႇႁဵတ်းလႆႈ မၼ်းဢမ်ႇမီးသင်၊ ယႃႇပေလၢတ်ႈလႃႈလႃႈ ဢမ်ႇႁဵတ်းလႆႈ။ ဢမ်ႇပေႉၼႆၵေႃႈ ဢမ်ႇၸႂ်ႈ၊ ယႃႇပေလၢတ်ႈ။ ပေႉလႆႈတႃႇတေႉ၊ ပေႉလႆႈၵူႈမဵဝ်း၊ ပေႉလႆႈၵူႈလွင်ႈ။ ႁဝ်းတိုၼ်းပေႉ၊ ပေႉလႆႈၵူႈမဵဝ်း၊ ပေႉလႆႈၵူႈလွင်ႈ။ ႁဝ်းႁဵတ်းလႆႈၵူႈမဵဝ်း၊ ဢမ်ႇႁဵတ်းလႆႈၼႆ ဢမ်ႇမီး။ တႄႉၵေႃႈ ႁဝ်းဢမ်ႇပႆႇႁဵတ်းၼႃႇ။ ပေႃးႁဝ်းႁဵတ်း မၼ်းတိုၼ်းႁဵတ်းလႆႈ၊ တိုၼ်းႁဵတ်းလႆႈၵူႈမဵဝ်း။ ပိင်ႇၺႃႇၼႆႉ ယူႇၼႂ်းၵွၵ်းႁူဝ်ၵူၼ်းႁဝ်းၼႆႉ ၶႅမ်ႉတႄႉတႄႉၵမ်းလဵဝ်ၼႃႇ၊ ၶႅမ်ႉတႄႉတႄႉၵမ်းလဵဝ်။ မီးထႅင်ႈၼမ်ၼႃႇ ပိင်ႇၺႃႇ ၼႂ်းၵွၵ်းႁူဝ်ၵူၼ်းႁဝ်းၼႆႉ။ ၵူၼ်းၼႆႉၼႃႇ မိူဝ်ႈၵူႈပွၵ်ႈၼႆႉ ပိူၼ်ႈၶီႇမႃႉၵႂႃႇသူင်ႇလိၵ်ႈ 3 ဝၼ်း ၸင်ႇၵွႆႈႁွတ်ႈ။ ပိူၼ်ႈသမ်ႉႁဵတ်းႁိုဝ်ႁႂ်ႈဝႆးဝႃႈ ႁဵတ်းသပိၼ်းဢွၵ်ႇမႃး ႁႂ်ႈဝႆးလိူဝ်ၵဝ်ႇ ၶီႇသပိၼ်းၵႂႃႇ။ ပေႃးၶီႇသပိၼ်းၼႆ တိုၵ်ႉလႆႈၸႂ်ႉဢဵၼ်ႁႅင်း ၵူၼ်းၵေႃႉသမ်ႉႁဵတ်းၵႃးမႃး ႁေႃႈၵႃးၵႂႃႇ သမ်ႉဝႆးလိူဝ်ၵဝ်ႇ။ ပေႃးတင်းၼမ်ႉၵေႃႈ ႁဵတ်းႁိူဝ်းမႃး သမ်ႉၵႂႃႇလႆႈလိူဝ်ၼမ်ႉ ဝႆးလိူဝ်ၵဝ်ႇ။ ထႅင်ႈၵေႃႉသမ်ႉႁဵတ်းၶိူင်ႈမိၼ်မႃး ၶိူင်ႈမိၼ်သမ်ႉဝႆးလိူဝ်ၵဝ်ႇ ၵႂႃႇလႆႈၵူႈတီႈၼႃႇ။ ၼၼ်ႉၼႃႇ လွင်ႈသူင်ႇလိၵ်ႈၵူၺ်းၵေႃႈ ပိူၼ်ႈႁဵတ်းႁႂ်ႈၵႄႇမႃးလိူဝ်ၵဝ်ႇ ၵူၼ်းႁဝ်းႁဵတ်း။ မိူဝ်ႈၵူႈပွၵ်ႈၼႆႉ လၢတ်ႈတေႃႇၵၼ်ၼႆႉ တွင်ႈၵႂႃႇႁႃၵၼ် တႅမ်ႈလိၵ်ႈၸူးၵၼ် ၽၢၵ်ႇၶေႃႈၵႂၢမ်းႁႃၵၼ် ၸင်ႇၵွႆႈလႆႈယိၼ်း။ မိူဝ်ႈလဵဝ်ၼႆႉ ပိူၼ်ႈႁဵတ်းပၼ်ၸၢၵ်ႈလၢတ်ႈ ၼိုင်ႈၵေႃႉၼိုင်ႈလုၵ်ႈ ၼိုင်ႈၵေႃႉၼိုင်ႈလုၵ်ႈ မီးၵူႈၵေႃႉ။ မၢင်ၵေႃႉမီးသွင်လုၵ်ႈ မၢင်ၵေႃႉမီးသၢမ်လုၵ်ႈၼႃႇ။ ႁဵတ်းၸၢၵ်ႈလၢတ်ႈပၼ် ႁဝ်းၶႃႈၵိူတ်ႇမႃးပဵၼ်ၵူၼ်း လူဝ်ႇလႆႈႁႃတၢင်းႁူႉ ၼႃႇ လူဝ်ႇလႆႈႁႃတၢင်းႁူႉ ႁႃပိင်ႇၺႃႇ ၼင်ႇႁိုဝ် တူဝ်ၸဝ်ႈၵဝ်ႇ ပီႈၼွင်ႉၸဝ်ႈၵဝ်ႇ ပေႃႈမႄႈၸဝ်ႈၵဝ်ႇ ၼႃႈႁိူၼ်းၸဝ်ႈၵဝ်ႇ ႁႂ်ႈၶႅမ်ႉလိူဝ်ၵဝ်ႇ ႁႂ်ႈတူဝ်းတွၼ်းလိူဝ်ၵဝ်ႇၼၼ်ႉ လူဝ်ႇလႆႈၶတ်းၸႂ် သႂ်ႇၸႂ် ၼႃႇ။ မိူဝ်ႈၼႆႉ ဢဝ်တူဝ်ၼပ်ႉမႃးပၼ် ပေႃးသူၸဝ်ႈ ႁၼ်လုင်းသြႃႇဢဝ်လူင်းယဝ်ႉၵေႃႈ ယူႇမိူင်းလႂ်ၵေႃႈ ႁႃသိုဝ်ႉၵမ်းလဵဝ်၊ သိုဝ်ႉပဵၼ်မၢႆၽူင်းၸႂ်ႉဝႆႉ ၼႃႇ၊ သိုဝ်ႉပဵၼ်မၢႆၽူင်းၸႂ်ႉဝႆႉ၊ ယုမ်ႇလုင်းသြႃႇလႃႈ၊ သိုဝ်ႉပဵၼ်မၢႆၽူင်းၸႂ်ႉဝႆႉ 4289 ၼႃႇ၊ 4289၊ 4289၊ 6395၊ 6395၊ 6395၊ 4289၊ 6395။ ယူႇမိူင်းလႂ်ၵေႃႈသိုဝ်ႉ၊ ယူႇတီႈလႂ်ၵေႃႈသိုဝ်ႉတီႈၼၼ်ႈ၊ ႁႃသိုဝ်ႉႁႂ်ႈလႆႈ။ ပေႃးဝႃႈ ဢမ်ႇပႆႇတၼ်းၵႂႃႇသိုဝ်ႉၼႆၵေႃႈ ဢဝ်ၵမ်တႅမ်ႈၼႃႇ၊ ဢဝ်ၵမ်တႅမ်ႈ တႅမ်ႈသႂ်ႇတီႈၸေႈ ဢဝ်ၵမ်တႅမ်ႈ တႅမ်ႈသႂ်ႇတီႈၸေႈ ယဝ်ႉၵေႃႈ ဢဝ်ဝႆႉၼႃႇ။ တီႈၼင်ႈႁဝ်းၵေႃႈ လူဝ်ႇတႅမ်ႈဝႆႉၼႃႇ၊ တီႈၼင်ႈႁဝ်းၵေႃႈ တႅမ်ႈတူဝ်ၼႆႉဝႆႉ။ ၼႃႇ တႅမ်ႈဝႆႉ တႅမ်ႈဝႆႉၵူႈၵေႃႉၵေႃႉၼႃႇ။ ၽႂ်မီးတၢင်းႁူႉၸိူင်ႉႁိုဝ်ၵေႃႈ ဢဝ်ဢွၵ်ႇမႃးလၢတ်ႈၼႄၵၼ်၊ ႁႂ်ႈလႆႈပဵၼ်သထေးၵၼ်၊ ႁႂ်ႈလႆႈမၢၵ်ႈ ႁႂ်ႈလႆႈမီး ၼႃႇ။ မိူင်းသိင်ႇၵပူဝ်ႇၼႆႉ ၵၢၼ်မၢၵ်ႈမီးၶိုၼ်ႈယႂ်ႇမႂ်ႇသုင်ၼႃႇ၊ ၵွပ်ႈပိူဝ်ႈဝႃႈ ပိူၼ်ႈႁၵ်ႉၵၼ် ပိူၼ်ႈၸွႆႈၵၼ် ပိူၼ်ႈလၢတ်ႈၵၼ်၊ တူဝ်ၼပ်ႉၸိူင်ႉၼႆၼႆႉလီဢိူဝ်ႈ၊ တူဝ်ၼပ်ႉၸိူင်ႉၼႆၼႆႉဢမ်ႇလီ ၼႃႇ ပိူၼ်ႈလၢတ်ႈၵၼ်။ တႆးႁဝ်းတႄႉ ၼႃႇ မီးထႅင်ႈၼမ်ၼႃႇ။ ၶႃႈသြႃႇၶူးမိူင်းလီ တေဢွၵ်ႇမႃးလၢတ်ႈၼႄပၼ် ယွၼ်းႁႂ်ႈပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း ဢွၼ်ၵၼ်ၸႂ်ႉတူဝ်ၼပ်ႉဢၼ်လီ ၸွႆႈလႆႈသူၸဝ်ႈ မၢၵ်ႈမီးငိုၼ်းၶမ်းၼမ် ယူႇလီၵိၼ်ဝၢၼ် လွတ်ႈၽေး။ ပေႃးလူဝ်ႇတၢင်းႁၵ်ႉလီၼႆၵေႃႈ ဢဝ်တၢင်းႁၵ်ႉၶႃႈ ၼႃႇ။ တၢင်းႁၵ်ႉလီႁႃႉ 42465၊ 42465၊ 42465။ တၢင်းႁၵ်ႉလီ လၵ်းလႅမ် မီးပိင်ႇၺႃႇ 42465။ ပေႃးဝႃႈပဵၼ်သၢဝ် ဢမ်ႇပႆႇမီးၽူဝ် ပဵၼ်သၢဝ် ၶႂ်ႈႁႂ်ႈၵူၼ်းမႃးၵဝ်းၼမ်ၼမ်ၼႆၵေႃႈ ၼႃႇ 32465၊ 32465၊ 32465။ ပေႃးမႄႈယိင်းၵေႃႉလႂ် ၶႂ်ႈလႆႈၽူဝ် ႁႂ်ႈၵူၼ်းၸၢႆးမႃးၵဝ်းၼမ်ၼမ်ၼႆၵေႃႈ ဢဝ်တူဝ်ၼႆႉၸႂ်ႉၼႃႇ။ ႁႃမႄႈယိင်းၶႂ်ႈလႆႈၵူၼ်းၸၢႆးၼၼ်ႉၼႃႇ။ ၵမ်းၼႆႉသမ်ႉ ၵူၼ်းၸၢႆးသမ်ႉ ၶႂ်ႈႁႂ်ႈမႄႈယိင်းႁၵ်ႉ ၶႂ်ႈမီးမေးႁၵ်ႉႁၵ်ႉ ၶႂ်ႈႁႂ်ႈမႄႈယိင်းမႃးႁၵ်ႉ ပေႃးၼႆ ၵူၼ်းၸၢႆးၼႆႉ လူဝ်ႇလႆႈႁႃ 256၊ 256၊ 256။ တၢင်းပၢႆၼႆႉ 3256၊ 4256၊ 5256၊ 6256၊ 8256၊ 9256 ၸိူင်ႉၼႆၼႃႇ။ 9256၊ 8256၊ 6256၊ 5256၊ 4256၊ 3256 ၵႃႈၼႆႉၵူၺ်း။ ဢၼ်တီႈလုင်းသြႃႇဢမ်ႇလၢတ်ႈၼၼ်ႉ မၼ်းဢမ်ႇလီ၊ ပေႃးဢမ်ႇလီၼႆ ဢမ်ႇလၢတ်ႈ။ ၵႂၢမ်းၼႆႉ ပေႃးဢမ်ႇလီၼႆ ယႃႇပေလၢတ်ႈ။ သဵင်ႈဢၶိင်ႇၶၢဝ်းယၢမ်း ၶၢဝ်းယၢမ်းသဵင်ႈလၢႆလၢႆ လူဝ်ႇလၢတ်ႈၵႂၢမ်းဢၼ်လီ ႁႂ်ႈမီးၵႃႈၶၼ် ႁႂ်ႈမီးၽွၼ်းလီ။ ၵူၼ်းထွမ်ႇ 1 မိၼိတ်ႉ ႁႂ်ႈလႆႈတၢင်းႁူႉၵမ်းလဵဝ်၊ ၵူၼ်းထွမ်ႇ 5 မိၼိတ်ႉ ႁႂ်ႈလႆႈတၢင်းႁူႉၵမ်းလဵဝ်၊ ၵူၼ်းထွမ်ႇ 10 မိၼိတ်ႉ ႁႂ်ႈလႆႈတၢင်းႁူႉၵမ်းလဵဝ်၊ ႁႂ်ႈမီးဢၵျူဝ်း။ ပေႃးႁဵတ်းၵေႃႉၵၼ် ႁဵတ်းၵေႃႉၵၼ် ႁႂ်ႈမီးဢၵျူဝ်း ၼႃႇ။ ၼင်ႈထွမ်ႇ 10 မိၼိတ်ႉ ႁႂ်ႈလႆႈဢၵျူဝ်းၵမ်းလဵဝ်၊ ၼင်ႈထွမ်ႇ 5 မိၼိတ်ႉ ႁႂ်ႈလႆႈဢၵျူဝ်းၵမ်းလဵဝ်။ ၸိူင်ႉၼၼ် ၵႂၢမ်းၼႆႉ ပေႃးလီၵေႃႈလၢတ်ႈ၊ ပေႃးဢမ်ႇလီၵေႃႈ ယႃႇပေလၢတ်ႈ၊ ပေႃးမီးၽွၼ်းလီၵေႃႈလၢတ်ႈ၊ ပေႃးဢမ်ႇမီးၽွၼ်းလီၵေႃႈ ဢမ်ႇလူဝ်ႇလၢတ်ႈ။ တၢင်းႁဵတ်းၵေႃႈ မိူၼ်ၵၼ်ၼႃႇ၊ ပေႃးလီၵေႃႈႁဵတ်း၊ ပေႃးဢမ်ႇလီၵေႃႈ ယႃႇပေႁဵတ်း။ တၢင်းလၢတ်ႈ တၢင်းႁဵတ်း တၢင်းၵိၼ် တၢင်းၵိၼ်ၵေႃႈယဝ်ႉ ပေႃးလီၵေႃႈၵိၼ်၊ ပေႃးဢမ်ႇလီၵေႃႈ ယႃႇပေၵိၼ်။ လူဝ်ႇလႆႈထတ်းသၢင်တူၺ်းၼႃႇ၊ ထတ်းသၢင်တူၺ်းဝႃႈ လီၸိူင်ႉႁိုဝ် လီဢီႈသင် လီတႃႇၽႂ် လီတႃႇၵေႃႉလႂ် လီတႃႇပိူၼ်ႈႁႃႉ လီတႃႇႁဝ်း၊ မီးဢၵျူဝ်းတႃႇပိူၼ်ႈႁႃႉ မီးဢၵျူဝ်းတႃႇႁဝ်း၊ မီးၽွၼ်းလီတႃႇပိူၼ်ႈႁႃႉ မီးၽွၼ်းလီတႃႇႁဝ်း၊ ပဵၼ်ၽေးႁႃႉ ပဵၼ်တႆးၵေႃႉ၊ ပဵၼ်ၶဵၼ်ႁႃႉ ပဵၼ်ယၢၼ်ႇသူႇႁႃႉ ပဵၼ်ၽူႈလီႁႃႉ ပဵၼ်ဢူၺ်းလီႁႃႉ။ ထတ်းသၢင်တူဝ်ၵဝ်ႇ ၵူႈယိင်း ၵူႈၸၢႆး ၵူႈယိင်း ၵူႈၶိင်း ၵူႈၵေႃႉ ၵူႈၵူၼ်း ၵူႈၶိင်ႇ ၵူႈယၢမ်း ထတ်းသၢင်။ လွင်ႈထတ်းသၢင်တူဝ်ၵဝ်ႇ ပိူၼ်ႈႁွင်ႉဝႃႈ သတိ ဝီႇရိယ သတိ ပၺ်ႇၺႃႇ သတိ ပၺ်ႇၺႃႇ သတိ ပၺ်ႇၺႃႇ။ ပေႃးမီးသတိ ၵေႃႈမီးသမႃႇထိ၊ ပေႃးမီးသမႃႇထိ ၵေႃႈမီးသတိ၊ ပေႃးမီးသတိ ၵေႃႈမီးပၺ်ႇၺႃႇ ၼေႃႈ။ လူဝ်ႇလႆႈမီး သတိ ပၺ်ႇၺႃႇ ၼႃႇ၊ သတိ ပၺ်ႇၺႃႇ လူဝ်ႇလႆႈမီးတႃႇသေႇ ၼႃႇ။ ၵူၼ်းၸၢႆး ႁႂ်ႈသၢဝ်ႁၵ်ႉ ႁႂ်ႈမႄႈယိင်းႁၵ်ႉၵေႃႈပၼ်ၼႃႇ၊ ၵူၼ်းယိင်း ႁႂ်ႈၵူၼ်းၸၢႆးႁၵ်ႉၵေႃႈပၼ်ၼႃႇ။ ၵိုတ်းထႅင်ႈၼမ်ၼႃႇ ၼႃႇ၊ မီးတၢင်းႁူႉတႄႉၼမ်ၼႃႇ၊ ၵိုတ်းဝႆႉၼႂ်းၵွၵ်းႁူဝ်ၼႆႉ။ ၵူၺ်းၵႃႈ မိူဝ်ႈၼႆႉ ၶၢဝ်းယၢမ်းၵႃႈၼႆႉၵူၺ်း ၼႃႇ၊ ၵွႆႈႁူပ်ႉၵၼ်ထႅင်ႈဝၼ်းမႂ်ႇ။ မိူဝ်ႈၼႆႉ ၵႃႈၼႆႉၵွၼ်ႇၼႃႇ။ ၶွပ်ႈၶုၼ်း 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 ၵူႈၵေႃႉၵူႈၵူၼ်း၊ ၶွပ်ႈၸႂ် ၶွပ်ႈၸႂ် ၶွပ်ႈၸႂ်။ ၵျေးၸူးယႂ်ႇၶႃႈ ၵျေးၸူးယႂ်ႇၶႃႈ ၵျေးၸူးယႂ်ႇ ၵူႈၵေႃႉၵေႃႉၶႃႈ တီႈၵူတ်းႁူဝ်မႄႈမိုဝ်းပၼ်ၼႃႇ။ ၸူမ်းတႄႉတႄႉၶႃႈၼေႃႈ၊ ၸူမ်းတႄႉတႄႉၶႃႈ၊ ယိၼ်းၸူမ်းၶႃႈ၊ ယိၼ်းၸူမ်း ၵူႈၵေႃႉၵူႈၵူၼ်း တီႈမႃးထွမ်ႇ ဢၼ်လုင်းသြႃႇၶူးမိူင်းလီ မႃးလၢတ်ႈၼႃႇ။ ၶွပ်ႈၶုၼ်း ပီႈၼွင်ႉတႆးၵေႃႉတင်းသဵင်ႈ၊ ႁႂ်ႈသူၸဝ်ႈ လႆႈပဵၼ်ပေႃႈလဵင်ႉပိူၼ်ႈ လႆႈပဵၼ်မႄႈလဵင်ႉပိူၼ်ႈ၊ ႁႂ်ႈမီးငိုၼ်းမီးၶမ်းၼမ်ၼမ်၊ ႁႂ်ႈမီးပိင်ႇၺႃႇလီ ၺၢၼ်ႇလီ၊ ႁႂ်ႈမီးတႆးၵေႃႉလီ၊ ႁႂ်ႈမီးပေႃႈလီမႄႈလီ၊ ႁႂ်ႈမီးပီႈၼွင်ႉလီ၊ ႁႂ်ႈမီးၸိူဝ်ႉၶိူဝ်းလီ၊ ႁႂ်ႈမီးငိုၼ်းမီးၶမ်းလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ၊ ႁႂ်ႈၵျူဝ်ႇလီ ႁႂ်ႈလၢပ်ႈလီ၊ ႁႂ်ႈလီသေဢွၼ် တွၼ်းသေၵဝ်ႇၶႃႈ ၵူႈၵေႃႉၵူႈၵူၼ်းၶႃႈ။ သႃႇထုၶႃႈ သႃႇထုၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။